မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၢဝ်းတၢင်းၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ ပဵၼ်ပၢင်တိုၵ်းတီႈၼႂ်းၸႄႈဝဵင်းယွင်ႁူၺ်ႈ ၾႆးမႆႈႁိူၼ်းယေးမွၵ်ႈ 20 လင် ဢၼ်ဝႃႈၼၼ်ႉၶႃႈဢေႃႈ။ တီႈၼႂ်းၸႄႈဝဵင်းယွင်ႁူၺ်ႈ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉ တပ်ႉၶွင်ႇသီႇသိုၵ်းမၢၼ်ႈ ႁူမ်ႈပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်လႄႈတင်း ၸုမ်းလုၵ်ႉၽိုၼ်ႉၶဝ် လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၾႆးမႆႈႁိူၼ်းယေး ၼႂ်းဝၢၼ်ႈၸၢင်ႉၸွႆႉ လူႉသုမ်းၵႂႃႇမွၵ်ႈ 20 လင်ၼႆၶႃႈဢေႃႈ။ တပ်ႉၵႅတ်ႇၶႄၵူၼ်းမိူင်းၽၢႆၶုၼ် PDF 1006 တႅမ်ႈမွၵ်ႇၵႂႃႇဝႃႈ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 6 5 လိူၼ် ပီ 2025 ၼၼ်ႉ ၶွင်ႇသီႇတပ်ႉသိုၵ်းမၢၼ်ႈ ႁူမ်ႈသိုၵ်းပျီႇတူႉၸိတ်ႉပဢူဝ်း PNO ဢဵၼ်ႁႅင်းမွၵ်ႈ 200 ၶဝ်ႈမႃးတီႈၼႂ်းဝၢၼ်ႈၸၢင်ႉၸွႆႉ ၸႄႈဝဵင်းယွင်ႁူၺ်ႈၼၼ်ႉလႄႈ လႆႈပဵၼ်ပၢင်တိုၵ်းၵၼ်တင်း တပ်ႉၸုမ်းလုၵ်ႉၽိုၼ်ႉ ဢၼ်ပႃးတပ်ႉၵႅတ်ႇၶႄၵူၼ်းမိူင်းၽၢႆၶုၼ် မၢႆ 1006 ႁၢၼ်ႉတေႃႇထိုင်ၼႂ်းဝၼ်းထီႉ 9 ပၢင်တိုၵ်းယင်းပႆႇဝၢႆး ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၽၢႆၶုၼ် PDF လၢတ်ႈဝႃႈ တပ်ႉၶွင်ႇသီႇသိုၵ်းမၢၼ်ႈ ႁူမ်ႈတင်းပျီႇတူႉၸိတ်ႉပဢူဝ်းၶဝ်ၼႆႉ ဢဝ်ၾႆးၸုတ်ႇၽဝ်ပႅတ်ႈ ဝၢၼ်ႈၸၢင်ႉၸွႆႉ 4 ဝၼ်းထပ်းၵၼ် ႁၢၼ်ႉတေႃႇထိုင်ၼႂ်းဝၼ်းထီႉ 9 5 လိူၼ် ပီ 2025 ၶၢဝ်းယၢမ်းၵၢင်ၼႂ် 6 မူင်း လႆႈႁၼ်ႁိူၼ်းယေးလူႉၵွႆၵႂႃႇမွၵ်ႈ 20 လင်ၼႆၶႃႈဢေႃႈ။ ၽွင်းပၢင်တိုၵ်းၼၼ်ႉ ၽၢႆႇတပ်ႉၸုမ်းလုၵ်ႉၽိုၼ်ႉၶဝ် လႆႈယိုဝ်းတူၵ်းပႅတ်ႈၶိူင်ႈတရူၼ်း ၽၢႆႇၶွင်ႇသီႇသိုၵ်းမၢၼ်ႈတႃႇသွင်လမ်း၊ ၵူၼ်းသိုၵ်းၽၢႆၶုၼ် PDF 1006 လႆႈတိူဝ်ႉမၢတ်ႇၸဵပ်းတႃႇသွင်ၵေႃႉၼႆဢေႃႈ။ ၽွင်းပၢင်တိုၵ်းပဵၼ်ႁၢဝ်ႈႁႅင်းယူႇၼၼ်ႉ တပ်ႉၶွင်ႇသီႇသိုၵ်းမၢၼ်ႈၼၼ်ႉ လႃႈလီႈယိုဝ်းၵႂႃႇၽၢႆႇၼႂ်းဝၢၼ်ႈၼႂ်းၼႃး တီႈယူႇၵူၼ်းဝၢၼ်ႈၵူၼ်းမိူင်းလႄႈ မီးလွင်ႈလူႉမၢတ်ႇၸဵပ်းတင်းၼမ်ၼႆၶႃႈဢေႃႈ။ ၵဵဝ်ႇၵပ်းႁူဝ်ၶေႃႈဢၼ်ၼႆႉၵေႃႈ လႆႈဢၢင်ႈဢိင်ဢဝ်မႃးတီႈငဝ်းႁၢင်ႈသဵင်တႆးၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈ သိုၵ်းဝႃႉ UWSA လႄႈ သိုၵ်း SSPP ဢဝ်ႁူမ်ႇလူမ်ႈပၼ်ၸႃးၽႅၼ်ႉ ၸၢဝ်းၶႄႇ 500 ပၢႆ ဢၼ်ၶၢႆႉမႃးယူႇတီႈၼႂ်းၸိုင်ႈတႆးပွတ်းၸၢၼ်း ဢၼ်ဝႃႈၼၼ်ႉၶႃႈၼေႃႈ။ တပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်းၸိုင်ႈတႆး SSPP ၶဝ် ဢဝ်ႁူမ်ႇလူမ်ႈၸွမ်းသူင်ႇပၼ် ၸုမ်းလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ၸႃးၽႅၼ်ႉ ၸၢဝ်းၶႄႇ 500 ၵေႃႉပၢႆ ဢၼ်လုၵ်ႉတီႈၼႂ်းၸိုင်ႈတႆးပွတ်းႁွင်ႇသေ ၶၢႆႉမႃးယူႇတီႈၼႂ်းၸိုင်ႈတႆးပွတ်းၸၢၼ်းၼၼ်ႉ ဝႃႈၼင်ႇၼႆၶႃႈ။ ၸုမ်းၸႃးၽႅၼ်ႉ ဢၼ်သိုၵ်းဝႃႉဢဝ်ႁူမ်ႇလူမ်ႈပၼ်သေ လုၵ်ႉတီႈပၢင်ႁႆး ၸႄႈဝဵင်းၼမ်ႉလၼ်ႈၼၼ်ႉသေ ၶိုၼ်းၶၢႆႉမႃးသူင်ႇပၼ်တီႈၼႂ်းဢိူင်ႇၼွင်ဝူဝ်း ဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်းၼၼ်ႉ ယၢမ်းလဵဝ်မႃးမီးဝႆႉယူႇ ၽၢႆႇၼိူဝ်ဝၢၼ်ႈတွင်ႇၶႄႇ တီႈဝၢၼ်ႈၵွင်းၶမ် ဢိူင်ႇၼွင်လူင် ၸႄႈဝဵင်းလွၵ်ႉၸွၵ်ႇ ဝႃႈၼႆၶႃႈဢေႃႈ။ မိူဝ်ႈလဵဝ် ၸုမ်းၸႃးၽႅၼ်ႉမွၵ်ႈ 500 ၵေႃႉပၢႆၼႆႉ မီးဝႆႉတီႈၽၢႆၾႆးၾႃႉ ႁူင်းၵၢၼ်ၽၢႆၼမ်ႉႁႅင်း ၾႆးၾႃႉဝၢၼ်ႈလႄႈ ဝၢၼ်ႈၵွင်းၶမ်ၼၼ်ႉသေ မီးသိုၵ်း SSPP လႄႈ သိုၵ်းဝႃႉၶဝ် ဢဝ်ႁူမ်ႇလူမ်ႈပၼ်ၶဝ်ဝႆႉယူႇ။ ယွၼ်ႉဝႃႈ ၶဝ်လုၵ်ႉတၢင်းပၢင်ႁႆး ၶဝ်ႈမႃးလႄႈ ၶဝ်တေလႆႈဝႃႈ ၶဝ်လုၵ်ႉတၢင်းၼႂ်းၸႄႈဝဵင်းတၢင်ႉယၢၼ်း မႃးတၢင်းၼမ်ႉလၼ်ႈ လုၵ်ႉၼမ်ႉလၼ်ႈသေ ၶိုၼ်းၶဝ်ႈမႃးတၢင်းလွၵ်ႉၸွၵ်ႇ ၶဝ်ႈမႃးတီႈၼွင်ဝူဝ်း ၸိူင်ႉၼႆၶႃႈဢေႃႈ။ လႅင်ႇၶၢဝ်ႇလၢတ်ႈၼႄၼင်ႇၼႆၶႃႈ။ ၼွၵ်ႈလိူဝ်သေၼၼ်ႉဢမ်ႇၵႃး ၵူၼ်းပိုၼ်ႉတီႈၶဝ်လၢတ်ႈၼႄထႅင်ႈဝႃႈ တပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်းၸိုင်ႈတႆး SSPP ၶဝ်ၵေႃႈ လၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈဝႃႈ လွင်ႈၸုမ်းၸႃးၽႅၼ်ႉၶဝ် ၶဝ်ႈမႃးယူႇၼႂ်းဝၢၼ်ႈၼႆႉ တေလႆႈဝႆႉပဵၼ်လွင်ႈလပ်ႉ ယွၼ်ႉဝႃႈၶဝ်တေၸွႆႈၵမ်ႉထႅမ်ပၼ် ၶူဝ်းၶွင်ၵိၼ်ယမ်ႉတႃႇဝၢၼ်ႈၼႆၶႃႈဢေႃႈ။ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငဝ်းလႅင်းႁုင်ႈမႂ်ႇ မီးဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း တီႈဢၼ်ပၼ်ဢဵၼ်ပၼ်ႁႅင်းသဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။